ၼၼ်ႉၵေႃႈ ပီႈလမ်ႁဝ်း လူဝ်ႇၵႂႃႇႁၼ်ၽၵ်းတူမၢၼ်ႈၶႃႈၼႃႇ။ လေႃႈၵႂႃႇလေႃႈမႃး လူဝ်ႇမၼ်းယၢမ်ႈႁၼ်ၶႃႈၼႃႇ။ မိူၼ်ၵူၼ်းဝၢၼ်ႈၼွၵ်ႈၶဝ် ယၢမ်ႈၶဝ်ႈဝဵင်းၸိူင်ႉၼၼ်ၶႃႈၼႆႉ လႆႈထၢင်ႇလဵၵ်ႉၵူၼ်းဝၢၼ်ႈၼွၵ်ႈၶႃႈၼႃႇ။ မိူၼ်ၼႆၶႃႈ။ လူဝ်ႇႁၼ်ၼႆႉ ယၢင်ႇပႅၵ်ႇႁူဝ်ပႅၵ်ႇတႃ ဢိူဝ်ႈ ၵေႃႈဢမ်ႇပေႃးၶတ်းဢႃႈၶႃႈၼႃႇ။ ဢီႈၼၼ်ႉၶဝ်ၵႂႃႇ ဢီႈၼၼ်ႉၵေႃႈ ႁွင်ႉၶဝ်ၵႂႃႇ မၼ်းဢမ်ႇယၢမ်ႈၶဝ်ႈ။ လူဝ်ႇ ယူႇလၢႆလၢႆ ၽၵ်းတူပိုတ်ႇၵူၺ်းၼႆႉၼေႃႈ မၼ်းၸႂ်ႈလၢႆးၼႃႇ ၽီလွၵ်ႇၵၢင်ဝၼ်းယူႇ။ လူဝ်ႇၶႃႈ ပေႃးဢူၼ်ႈပေႃးဢွၼ်ႇဢႃႈၼႃႇ တူၺ်းလူး။ လူဝ်ႇ ႁတ်းတႄႉၼႃႇ တူၺ်းလူး။ ၵွပ်ႈသင်ၼႆ မၼ်းၵႂႃႇၵူၺ်း ဢမ်ႇႁူႉၼေႃႈ တူၺ်းလူး။ မၼ်းၶႂ်ႈၵႂႃႇၵူၺ်း မၼ်းလႆႈၶႂ်ႈဝႃႈၼႆၼေႃႈ။ ဢႅပ်ႇၾရိၵႃႇ တူၺ်း မၼ်းၵေႃႈႁတ်းၸမ်ၽၵ်းတူ မၼ်းပေႃးၵူဝ်ထႅင်ႈလႄႈၼေႃႈ။ လူဝ်ႇဝႆႉ ၼင်ႇႁိုဝ်ႁိုဝ်ၸႂ်ၵွၼ်ႇၼေႃႈ ပေႃးၶႂ်ႈဝႆႉၼႃႇ။ လူဝ်ႇ ပီႈလမ်ႁဝ်းၼႆႉတႄႉ ထူဝ်းၼၼ်ႉၼေႃႈ။ လူဝ်ႇ ဢုပၢတ်ႈဢူႈလဵၼ်းၼၼ်ႉၼႃႇ တူၺ်းလူး။ လူဝ်ႇ မိူဝ်ႈဝႆႉ ၵႂႃႇဝႃႈ ယၢမ်ႈၸႂ်လၢႆးၼႃႇ ပဵၼ်လၢႆးၽၵ်းတူပိုတ်ႇ။